မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇၶိုတ်းတၼ်းႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းဝၼ်းထီႉ 7 လိူၼ်ဢေႇပရႄႇ ပီ 2022 လိူၼ် 5 မႂ်ႇ 7 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းၽတ်းၼႆၶႃႈလႄႈ တေဢဝ်တင်းသီႇႁူဝ်ၶေႃႈၶၢဝ်ႇသေ မႃးၽၢၵ်ႇတွၼ်ႈထိုင် ပီႈၼွင်ႉၶဝ်ၵႂႃႇၼႆၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ။ ဢမ်ႇမီးပၢင်တိုၵ်းသင်သေ သိုၵ်းမၢၼ်ႈဢၼ်ပၵ်းဝႆႉတီႈလွႆၸဝ်ႈၶုၼ် ၸႄႈဝဵင်းၵျွၵ်ႉမႄး ပိုတ်းယိုဝ်းမၢၵ်ႇလူင်။ ဢမ်ႇမီးပၢင်တိုၵ်းသင်သေ သိုၵ်းမၢၼ်ႈတပ်ႉ ၶလယ 501 ဢၼ်ပၵ်းတပ်ႉတီႈလွႆၸဝ်ႈၶုၼ် တၢင်းၵႂႃႇမိူင်းငေႃႉ ၽၢႆႇႁွင်ႇဝဵင်းၵျွၵ်ႉမႄးၼၼ်ႉ ယိုဝ်းမၢၵ်ႇလူင် 120 mm ႁႃႈလုၵ်ႈ ယိုဝ်းၵႂႃႇတၢင်းၶူဝ်တႅၼ်ႈ ဢၼ်မီးၽၢႆႇၸဵင်ႇႁွင်ႇဝၼ်းဢွၵ်ႇ ဝဵင်းၵျွၵ်ႉမႄးၼၼ်ႉ ဝႃႈၼႆ။ မိူဝ်ႈဝၼ်းထီႉ 6 လိူၼ်ဢေႇပရႄႇ ပီ 2022 လိူၼ် 5 မႂ်ႇ 6 ၶမ်ႈ ပီတႆး 2116 ၼီႈ ၵူၼ်းမိူင်းၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးဝႃႈ မိူဝ်ႈယၢမ်းၵၢင်ၶိုၼ်း 21 မူင်း 45 ၼၼ်ႉ လႆႈငိၼ်းသဵင်မၢၵ်ႇတႅၵ်ႇႁႃႈၵမ်းၶႃႈ။ ပိူၼ်ႈဢွၼ်ၵၼ်လၢတ်ႈဝႃႈ ပဵၼ်မၢၵ်ႇ 120 mm ၼႆၶႃႈဢေႃႈ။ ပဵၼ်ၸုမ်းသိုၵ်းမၢၼ်ႈတပ်ႉ ၶမယ 501 ဢၼ်ပၵ်းဝႆႉတီႈလွႆၸဝ်ႈၶုၼ် သဵၼ်ႈတၢင်းတေၵႂႃႇတၢင်းမိူင်းငေႃႉၼၼ်ႉ ပိုတ်းယိုဝ်းၼႆဢေႃႈ။ ဢမ်ႇႁူႉဝႃႈၶဝ်ယိုဝ်းသင် တေဝႃႈၶဝ်ယိုဝ်းသေၸုမ်းၸုမ်းၵေႃႈ ဢမ်ႇႁၼ်ၽႂ်တုမ်ႉတွပ်ႇၶဝ်ၶိုၼ်း။ ပေႃးၸိူဝ်းၼၼ်ႉတႄႉ တေမီးၸုမ်းသိုၵ်းလေႃးလႄး မိူၼ်ၸိူင်ႉၼင်ႇ ၸုမ်းသိုၵ်းပလွင် TNLA လႄႈ သိုၵ်း SSPP ၶဝ်ၸိူဝ်းၼႆႉၵေႃႈ တူင်ႉၼိုင်ဝႆႉယူႇ။ ဢၼ်ၸုမ်းသိုၵ်းမၢၼ်ႈၶဝ် ပိုတ်းယိုဝ်းမၢၵ်ႇလူင်ၼၼ်ႉ ၸွင်ႇတိူဝ်ႉၺႃးၽႂ်ၼႆၵေႃႈ ပႆႇယိုၼ်ယၼ်လႆႈ လၢတ်ႈၼႄၼင်ႇၼႆ။ ယင်းသိုပ်ႇလၢတ်ႈၼႄထႅင်ႈဝႃႈ တႄႇဢဝ်ႁူဝ်ပီ 2022 မႃးတေႃႇထိုင်မိူဝ်ႈလဵဝ် သိုၵ်းမၢၼ်ႈဢၼ်ယူႇၽၢႆႇတႂ်ႈၵုမ်းၵမ် တပ်ႉ ၶမယ 501 ဢၼ်ပၵ်းဝႆႉတီႈလွႆၵျွင်းၽြႃးလူင် လွႆတွင်ၼဝ်ႈ ၵူတ်ႇထတ်းၼႂ်းလူတ်ႉၵႃးၵူၼ်းမိူင်း ဢၼ်လႅၼ်ႈၼိူဝ်သဵၼ်ႈတၢင်းၵျွၵ်ႉမႄး မိူင်းၵုတ်ႈၼၼ်ႉ ႁၢဝ်ႈႁႅင်းဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႄမီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်း SSPP ႁွင်ႉၵူၼ်းမိူင်းႁဵတ်းပၢင်ၵုမ်။ သိုၵ်း SSPP ဢၼ်ၸဝ်ႈၼုလႄႈၸဝ်ႈႁၼ်ၺႃႇ ဢွၼ်ႁူဝ်ၼၼ်ႉ ႁွင်ႉၵူၼ်းမိူင်းၼႂ်းၸႄႈဝဵင်းမိူင်းၵိုင် ႁဵတ်းပၢင်ၵုမ်သေ ႁႂ်ႈႁႃပၼ်ၸၢႆးငၢၼ်ဝၢၼ်ႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ လႅင်ႇၶၢဝ်ႇၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးဝႃႈ မိူဝ်ႈဝၼ်းထီႉ 6 လိူၼ်ဢေႇပရႄႇ ပီ 2022 သိုၵ်း SSPP ႁွင်ႉၵူၼ်းဝၢၼ်ႈၵျွင်း ဢိူင်ႇႁူၺ်ႈၼွႆႉ ၸႄႈဝဵင်းမိူင်းၵိုင် ႁဵတ်းပၢင်ၵုမ်သေ လၢတ်ႈဝႃႈ ၼိုင်ႈ တေၵူတ်ႇထတ်းၸႅတ်ႈယဝ်ႉ၊ သွင် ႁႂ်ႈႁႃပၼ်ၸၢႆးငၢၼ်ဝၢၼ်ႈ၊ သၢမ် သင်ၵႃႉယႃႈၶၢႆယႃႈမဝ်းၵမ်ၼႆ ယႃႇပေၵႃႉၶၢႆယွႆႈယွႆႈယမ်းယမ်း ႁႂ်ႈၵႃႉယႂ်ႇယႂ်ႇၼႆယဝ်ႉ။ ၵွပ်ႈပိူဝ်ႈသိုၵ်း SSPP ၶဝ် ၵႆႉမီးလွင်ႈတဵၵ်းႁွင်ႉဢဝ် ၵူၼ်းဝၢၼ်ႈၵူၼ်းမိူင်း ႁဵတ်းပၢင်ၵုမ်သေ ၵဵပ်းသၢႆမၢႆ မုင်ႉႁေႃႁိူၼ်း ဢဵင်ႇထွင်ႇၸူႉၸႂ်ယိၼ်း တႃႇၶဝ်တေၵဵပ်းသိုၵ်းမႂ်ႇၼၼ်ႉလႄႈ ၵူၼ်းဝၢၼ်ႈၼႂ်းၸႄႈဝဵင်းမိူင်းၵိုင် သမ်ႉပေႃးလႆႈၵႂႃႇၸူးတီႈလုမ်း ၽၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇ လဝၵ ၶဝ်သေ ၼႅတ်ႈမႄးၵႄႈၶႆ ႁႂ်ႈသၢႆမၢႆၵူၼ်းၵိုၵ်းႁိူၼ်းလႄႈ မၢႆၽင်မၼ်း ပေႃးထုၵ်ႇမႅၼ်ႈၸွမ်းလူၺ်ႈ ၵူၼ်းၼႂ်းၼႃႈႁိူၼ်း ဢၼ်မီးဝႆႉၼၼ်ႉ ဝႃႈၼႆ။ ဝၢႆးသေ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ထွၼ်ႁႅင်းသိုၵ်းဢွၵ်ႇ လၢႆလၢႆပိုၼ်ႉတီႈယဝ်ႉၼႆႉ ၸုမ်းသိုၵ်းလေႃးလႄး ဢၼ် SSPP ဢွၼ်ႁူဝ်ၼၼ်ႉ ႁွတ်ႈၽႅဝ်တီႈလႂ်ၵေႃႈ တဵၵ်းတဵင်ႁွင်ႉဢဝ်ၵူၼ်းမိူင်း ႁဵတ်းပၢင်ၵုမ်သေဢမ်ႇၵႃး တဵၵ်းႁႂ်ႈၵူၼ်းမိူင်းႁဵတ်းၸွမ်းၼင်ႇၶဝ်ၶႂ်ႈလႆႈၶႂ်ႈပဵၼ်ၼၼ်ႉ သင်ဢမ်ႇႁဵတ်းၸွမ်းၼႆၵေႃႈ ယင်းတေမီးတၢမ်ႇပႃးၸဵမ်ၸိူဝ်းၼႆႉ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ယူႇယၢပ်ႇၵိၼ်းၶၼ်ၸႂ်တႄႉတႄႉ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသၢမ် ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် တီႉၺွပ်းလႆႈယႃႈဢၢႆႉသ်တင်းၼမ် ၼႂ်းၸႄႈဝဵင်းတႃႈၶီႈလဵၵ်း။ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် CCDAC မျၢၼ်ႇမႃႇ ၵူတ်ႇထတ်းတီႉၺွပ်းလႆႈယႃႈဢၢႆႉသ် ၶေႇတႃႇမိၼ်း ဢၼ်မီးၵႃႈၶၼ်ငိုၼ်းမၢၼ်ႈ 4000 သႅၼ်ပျႃး ၼႂ်းၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ ဝႃႈၼႆ။ မိူဝ်ႈဝၼ်းထီႉ 6 လိူၼ်ဢေႇပရႄႇ ပီ 2022 လိူၼ် 5 မႂ်ႇ 6 ၶမ်ႈ ပီတႆး 2116 ၼီႈ ယၢမ်းဝၢႆးဝၼ်း 14 မူင်းၼၼ်ႉ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် လႆႈႁပ်ႉလၢႆးငၢၼ်းသေ လူင်းၵူတ်ႇထတ်းၼႂ်းလူတ်ႉၵႃး ထူဝ်ႇယူဝ်ႇတႃႇ လီႇဝူဝ်ႇ ဢၼ်ၸၢႆးလိူၼ်ဝၼ်း ႁွင်ႉၸၢႆးပီး ဢႃႇယု 32 ပီ ႁေႃႈမႃးၵိုတ်း တီႈလၢၼ်ႉတၢင်းၵိၼ် ဢၼ်မီးတီႈဝၢၼ်ႈမႄႈႁူၵ်း ၸႄႈဝဵင်းတႃႈၶီႈလဵၵ်းသေ တီႉၺွပ်းလႆႈယႃႈမဝ်းၵမ်တင်းၼမ် ဢၼ်သႂ်ႇၼႂ်းထူင်ၽိူၵ်ႇသေ တေႃႉတၢင်ႇမႃး တီႈၼိူဝ်လူတ်ႉၵႃးၼၼ်ႉ သိမ်းလႆႈပႃးၾူၼ်းၼိုင်ႈလုၵ်ႈ ဝႃႈၼႆ။ ယႃႈမဝ်းၵမ် ဢၼ်တီႉၺွပ်းလႆႈၼၼ်ႉ ပဵၼ်ယႃႈဢၢႆႉသ် ၶေႇတႃႇမိၼ်း ၼမ်ႉၼၵ်း 50 ၵီႇလူဝ်ႇ မီးၵႃႈၶၼ်ငိုၼ်းမၢၼ်ႈ 4000 သႅၼ်ပျႃး ၼႆယဝ်ႉ။ ယၢမ်းလဵဝ် ၵူၼ်းတေႃႉတၢင်ႇယႃႈမဝ်းၵမ် ၸၢႆးလိူၼ်ဝၼ်းၼၼ်ႉ ထုၵ်ႇၵုမ်းၶင်ဢဝ်တၢင်းၽိတ်းဝႆႉ တီႈႁူင်းပလိၵ်ႈမၢၼ်ႈႁွင်ႈလိုၵ်ႉ ဝဵင်းတႃႈၶီႈလဵၵ်း ၸွမ်းၼင်ႇမၢႆမီႈမီးၼၼ်ႉသေ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် တိုၵ်ႉသိုပ်ႇလမ်းႁႃ ၽူႈၵဵဝ်ႇၶွင်ႈၼႂ်းၵၢၼ်ၵႃႉၶၢႆယႃႈမဝ်းၵမ်ဝႆႉယူႇ ၼႆယဝ်ႉ။ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇၼွၵ်ႈမိူင်း။ ဢိၼ်းတီးယႃး တေသိုပ်ႇၵႃႉၶၢႆတေႃႇရတ်ႉသျႃး သမ်ႉဝႃႈၼႂ်းမိူင်းလုမ်ႈၾႃႉ တေတိူဝ်းလွင်ႈၶွမ်ႇသပိတ်ႉမႃးထႅင်ႈၵေႃႈယဝ်ႉ။ မိူဝ်ႈဝၼ်းထီႉ 6 လိူၼ်ဢေႇပရႄႇ ပီ 2022 သိုဝ်ႇၶၢဝ်ႇရူႇတိူဝ်ႇ ဢွၵ်ႇၼႄဝႆႉ ၽွင်းလူင်ၽၢႆႇၼွၵ်ႈမိူင်း မိူင်းဢိၼ်းတီးယႃး လၢတ်ႈဝႃႈ လူင်ပွင်ၸိုင်ႈဢိၼ်းတီးယႃး တိုၵ်ႉႁႃတၢင်းႁဵတ်းၵၢၼ်ၵႃႉၶၢႆ ၽၢႆႇပၢႆးမၢၵ်ႈမီး တင်းရတ်ႉသျႃးယူႇ ဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ရတ်ႉသျႃးယင်းတိုၵ်ႉပဵၼ်ၽူႈႁူမ်ႈၼႃႈၵၢၼ် ဢၼ်လမ်ႇလွင်ႈၼႂ်းၵၢၼ်ပၢႆးမၢၵ်ႈမီးယူႇလႄႈ ယင်းတိုၵ်ႉၶတ်းၸႂ်ထိင်းသိမ်း လွင်ႈလွတ်ႈလႅဝ်း ၼႂ်းလွင်ႈႁဵတ်းၵၢၼ် ၽၢႆႇပၢႆးမၢၵ်ႈမီး တင်းသွင်ၸိုင်ႈမိူင်းၼၼ်ႉ ဝႃႈၼႆ။ ရတ်ႉသျႃးၼၼ်ႉ လႆႈဝႃႈပဵၼ်ၽူႈတေႃႉသူင်ႇၶၢႆ ၶိူင်ႈၵွင်ႈၵၢင်ႇ ဢၼ်ယႂ်ႇသုတ်း တွၼ်ႈတႃႇဢိၼ်းတီးယႃး။ ၵူၺ်းၵႃႈ ၼႂ်းၵၢၼ်ၵႃႉၶၢႆ ၵႄႈၵၢင်မိူင်းတေႃႇမိူင်းၼၼ်ႉတႄႉ တေႃႇပီၼၼ်ႉ မီးၵႃႈၶၼ်မွၵ်ႈ 9000 လၢၼ်ႉတေႃႇလႃႇဢမေႇရိၵၢၼ်ႇၵူၺ်း၊ ၵမ်ႈၼမ်ၵေႃႈ တေပဵၼ်ပုၺ်လႄႈၼမ်ႉမၼ်း ၼႆယဝ်ႉ။ မိူဝ်ႈဝၼ်းထီႉ 5 လိူၼ်ဢေႇပရႄႇ ပီ 2022 ၽူႈတႅၼ်းဢိၼ်းတီးယႃး တီႈၸၢတ်ႈၸိုင်ႈလုမ်ႈၾႃႉ လႆႈၵၢဝ်ႇၼႄရတ်ႉသျႃး ၵဵဝ်ႇလူၺ်ႈလွင်ႈထူပ်းႁၼ်ၵူၼ်းလူႉသဵင်ႈတၢႆၼမ် ၼႂ်းဝဵင်းဝေႃးသိပ်ႉယူႇမိူၼ်ၵၼ်။ ၸိူင်ႉႁိုဝ်ၵေႃႈလီ မိူဝ်ႈၼႂ်းလိူၼ်ပူၼ်ႉမႃးၼႆႉ ၸွမ်ၸိုင်ႈၵျူဝ်ႇပၢႆႇတႅၼ်ႇ လၢတ်ႈဝႃႈ ဢိၼ်းတီးယႃးပဵၼ်မိူင်းလဵဝ် ဢၼ်ယူႇၼႂ်းၸုမ်းၶႂၢတ်ႉသေ မီးလွင်ႈဝူၼ်ႉၵႂၢင် ၵဵဝ်ႇလူၺ်ႈလွင်ႈၶဵင်ႇတႃႉရတ်ႉသျႃး ဢၼ်ၶဝ်ႈတိုၵ်းယူႇၶရဵၼ်းၼၼ်ႉ။ ၵူၺ်းၵႃႈ မိူင်းလၢႆလၢႆမိူင်း မိူၼ်ၼင်ႇ ဢမေႇရိၵၢၼ်ႇ၊ ဢေႃႉသတြေးလီးယႃး လႄႈ ၸပၢၼ်ႇ ၸိူဝ်းၼႆႉ လႆႈမီးလွင်ႈၶွမ်ႈသပိတ်ႈတေႃႇရတ်ႉသျႃးၵႂႃႇယဝ်ႉ ဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ယႂ်ႇၼမ်ယူႇဢေႃႈ။ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတိတ်းတၢမ်းပၼ်ၶျွင်ႈၶၢဝ်ႇၼႆ ၶႅၼ်းတေႃႈတဵၵ်းပၼ်ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ၼင်ႇႁိုဝ်တေလႆႈႁူႉၶိုတ်းတၼ်းလႄႈ ၶၢဝ်ႇငၢဝ်းလႄႈ ငၢဝ်းလၢႆးဝၢၼ်ႈမိူင်း ဢၼ်ပဵၼ်ယူႇၵူႈဝၼ်းဝၼ်းၼၼ်ႉၶႃႈ။ မႂ်ႇသုင်တင်းသဵင်ႈၶႃႈ။